ၽႃႇတူမ်ႈၼမ်ႉမႆႈ ဢဝ်ၶဝ်ႈသုၵ်းမႃးသႂ်ႇ မၼ်းတေႁဵတ်းၶဝ်ႈတူမ်ႈၶႃႈယဝ်ႉ။ ဢမ်ႇၼၼ်ၵေႃႈ သၢၼ်ပျူၵ်ႈ ဢၼ်မၼ်းၶႃႈယဝ်ႉ။ ယဝ်ႉၵေႃႈ လိူဝ်ယဝ်ႉၶႃႈၼႃႇ။ ယဝ်ႉၵေႃႈ ဢဝ်မၢၵ်ႇၽႃႈမႃးသႂ်ႇ လေႇမွၼ်ႇ ဢၼ်မၼ်းၶႃႈၼႃႇ ၶႃႈႁွမ် ဝႂ်မၢၵ်ႇၽႃႈ သႂ်ႇၶဝ်ႈထႅင်ႈၶႃႈၼႃႇ။ ယဝ်ႉၵေႃႈ တူမ်ႈသုၵ်းယဝ်ႉ ဢဝ်မႃးသႂ်ႇၼႂ်းတၵ်ႉၵႅင်ႈတူၺ်းၼႃႇၶႃႈၼႃႇ တီႈၵွင်ၼမ်ႉဢွၵ်ႇၼေႃႈ။ ယဝ်ႉၵေႃႈ ဢဝ်မႃးသႂ်ႇတူႈဢူပ်း ဢမ်ႇၼၼ်ၵေႃႈ တူႈမႆႈၶႃႈၼႃႇ။ ၶဝ်ႈမၼ်းၵေႃႈ ပေႃးသုၵ်းယဝ်ႉ ယဝ်ႉၵေႃႈ ဢဝ်ၵႂႃႇတူမ်ႈ ယဝ်ႉၵေႃႈ ဢဝ်မႃးသႂ်ႇတူႈမႆႈထႅင်ႈၵမ်း။ ယဝ်ႉၵေႃႈ ဢဝ်ဢွၵ်ႇမႃး မႃးသႂ်ႇၼႂ်းမေႃႈၶိုၼ်း။ ဢလူဝ်းဢိူၺ်း။ ယဝ်ႉၵေႃႈ မႃးတွၵ်ႇၶႆႇ တွၵ်ႇၶႆႇသႂ်ႇၼႂ်းမေႃႈၶၢင်ပဵၼ်ႁူး။ ယဝ်ႉၵေႃႈ ဢဝ်ဢၼ်ပိူၼ်ႈသိတ်ႇၶဵမ်ယႃႈပူၵ်ႇလူင်ၶႃႈၼႃႇ ၸီႉႁူး ယဝ်ႉၵေႃႈ ပဝ်ႇလူမ်း မၼ်းၵေႃႈ မွၼ်းၵေႃႈ လႆလူင်းၵႂႃႇၸိူင်ႉၼၼ်ၶႃႈၼႃႇ။ မၼ်းႁဵတ်းပိူဝ်ႈၼၼ် တီႈတဵင်ႈသႂ်ႇၵေႃႈ ယူဝ်းယူဝ်းၼၼ်ႉၵေႃႈ မၼ်းပေႃးလႆႈၼေႃႈ မၼ်းတိုၵ်ႉၶိတ်း ဢလူဝ်းဢိူၺ်း လၢႆးမၼ်းၵေႃႈ ၶွင်မၼ်းၵေႃႈ မီးၸေးၼႆႉၼႃႇ။ ယဝ်ႉၵေႃႈ မႃးသႂ်ႇၼႂ်းၼၼ်ႉ တေႁႃၵေႃႈ ဢမ်ႇႁူႉၶႃႈ။ ၼႂ်းပႃမိုၵ်းၼႆႉၶႃႈၼႃႇ။ ယဝ်ႉၵေႃႈ မႃးထႅၵ်ႇႁႂ်ႈၼႃႇၶႃႈၼေႃႈ ပဵၼ်ယွင်း ပဵၼ်ယွင်း ယဝ်ႉဢဝ်ၵိူဝ်မႃးသႂ်ႇၶႃႈၼႃႇ ၶႃႈၶႅဝ်းၶႃႈယဝ်ႉ။ ယဝ်ႉၵေႃႈ မႃးတဵင်ၵၼ်ဝႆႉ တဵင်ႁႃႉ တေႁေႃႇ တေၵႂႃႇႁႂ်ႈႁၢမ်ႈႁူႉၶႃႈၼႃႇ။ ယဝ်ႉၵေႃႈ ဢဝ်မႅၵ်ႉမႃးယဵပ်ႉတၢင်းၶၢင်ႈၼႃႇၶႃႈၼေႃႈ။ မၼ်းတေၶႃႈၼႃႇ။ ယဝ်ႉၵေႃႈ ၶိူင်ႈမူယေႃးၶႃႈၼၼ်ႉ ၶိူင်ႈဢိတ်ႇမူယေႃးၶႃႈၼေႃႈ ၼႆႉမိူၼ်မူယေႃး ဢိတ်ႇဝႆႉၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ဢဝ်မီႇႁွမ် မီႇလႅင် ယဝ်ႉၵေႃႈ မၢၵ်ႇၽိတ်ႉသႂ်ႇၶႃႈၼႃႇ။ ယဝ်ႉၵေႃႈ တေပၼ်ႇ ပၼ်ႇၼႃႇၶႃႈၼႃႇ။ ၵမ်းဢွၼ်ႇဢႅတ်ႉၼိုင်ႈၼေႃႈ။ ပဵၼ်ၶွင်ယဝ်ႉၶႃႈၼႃႇ။ ၼႆႉၶႃႈ ပရယတ်ႉလႆႈယိူဝ်ႉၶႃႈၼႃႇ။ တမ်မၼ်းတၢင်းၼိုင်ႈလႆႈၶႃႈၼေႃႈ။ ယဝ်ႉၵေႃႈ ဢဝ်မႃးၶူဝ်ႈၶႃႈၼႃႇ ၽိၵ်ႉၵႅင်းၼႆႉၶႃႈၼႃႇ ပိူၼ်ႈၵႂၢမ်းထႆးၼေႃႈ။ ယဝ်ႉၵေႃႈ ဢဝ်သႂ်ႇ ပႃမိုၵ်း ဢဝ်မႃးသႂ်ႇၵႃႈတေႃႉ ဢလူဝ်းဢိူၺ်း ၵႃႈၼၼ်ႉၼႆႉ သႂ်ႇၵႃႈႁႂ်ႈၼၼ်ႉ ပေႃးလႆႈၼၼ်ႉ တိုၵ်ႉမႃးၵွင်ႈၵႃႈတေႃႉၶႃႈၼႃႇ။ ၼၼ်ႉ ၵႃႈတေႃႉလဵၵ်ႉ ၵႃႈတေႃႉယႂ်ႇ မႃးသႂ်ႇ ဢလူဝ်းဢိူၺ်း ၵႆႉၼႃႇၼေႃႈ ၵႆႉၼႃႇ။ တႃႇတေႁဵတ်းၼႆႉ မၼ်းငၢႆႈငၢႆႈ ၼၼ်ႉ ဢဝ်ၶဝ်ႈဢၼ်တီႈသႂ်ႇယဝ်ႉၶႃႈၼႃႇ သႂ်ႇၶႆႇမႃးလႄႈၼႃႇ။ ယဝ်ႉၵေႃႈ မႃးၽတ်း မိူၼ်ၼင်ႇၶဝ်ႈၽတ်းပႃမိုၵ်း ၶဝ်ႈၽတ်းၶႆႇၼၼ်ႉၵူၺ်းၶႃႈၼႃႇ လၢႆးမၼ်းၼေႃႈ။ ပိူၼ်ႈၼႃႇ လၢႆးမၼ်းဢမ်ႇထမ်ႇမတႃႇၼႆၶႃႈၼႃႇ။ မၼ်းႁဵတ်းၼႆႉ သုတ်းယွတ်ႈၼေႃႈ။ ၽႃႇမူၼ်ႈၸဝ်ႈမၼ်းလႆႈၼႆၶႃႈၼႃႇ သႂ်ႇၵရိယႃႇ သႂ်ႇၵိူဝ် ဢၼ်ၼႆႉၵေႃႈ တေပဵၼ်ၽၵ်းၶၼႃႇၼႆၶႃႈယဝ်ႉ ၼၼ်ႉၵေႃႈ ၽၵ်းၵၢတ်ႇမိူင်းႁဝ်းၼၼ်ႉၶႃႈလႄႈၼႃႇ။ ယဝ်ႉၵေႃႈ ၵူၼ်းၵႂႃႇၵူၼ်းမႃး ၵူၼ်းၵႂႃႇၵူၼ်းမႃး ယဝ်ႉၵေႃႈ ဢဝ်တူၼ်ႈႁွမ်ၽၵ်းၵီႈ သွႆး ယဝ်ႉၵေႃႈ သႂ်ႇတၢင်းၼိူဝ်ၼႆၶႃႈၼႃႇ ႁႂ်ႈမၼ်းႁွမ်ၸိူင်ႉၼၼ်ၶႃႈယဝ်ႉ။ ၵူၼ်းၵႂႃႇၵူၼ်းမႃး ဢၢႆပေႃးႁွမ်ဢွၵ်ႇမႃးႁွတ်ႈတၢင်းၼွၵ်ႈၸွင်ႈၶႃႈၼေႃႈ။ မႆႈငၢႆႈၶႃႈၼႃႇ ဢၢႆႁွမ်တႄႉ။ ႁႃႉ ဢလူဝ်း မႃးႁဵတ်းမေႃႈယႂ်ႇဝႃႈယႂ်ႇ ၵမ်းလိုၼ်းမႃး မႃးသႂ်ႇပဵၼ်ပိူၼ်ႈ တၢင်ႇၽီ ဢမ်ႇၼၼ်ၵေႃႈ တၢင်ႇသွမ်းတေႃႇဝႆႉၼေႃႈ။ ဢလူဝ်းဢိူၺ်း ႁဵတ်းမေႃႈယႂ်ႇဝႃႈယႂ်ႇယႂ်ႇၶႃႈၼႃႇ။ ၵမ်းလိုၼ်းမႃး မီးဢဝ်ဝၢၼ်ႇတၢင်ႇသွမ်းတေႃႇ ဝၢၼ်ႇသမိင်းတူၺ်း။ ဢလူဝ်းဢိူၺ်း မူဝ်းတေႁဵတ်းပိူဝ်ႈသင် ႁဵတ်းတီႈႁဵတ်းဝၢၼ်ႇၼေႃႈ။ တႃႇတေယဝ်ႉၵေႃႈ မႆႈငၢႆႈၶႃႈၼႃႇ။ သင်ဝႃႈ တႆးၵေႃႉတႆးသဵဝ်ႈၶဝ် ၵဵပ်းၶလိပ်ႉၸိူင်ႉၼႆ ယႃႇလိုမ်းသျႄးပၼ် တႆးၵေႃႉတႆးသဵဝ်ႈ ၵူၼ်းၵႂႃႇၸွမ်းၵၼ်ၶႃႈၼေႃႈ။ ၵေႃႈၽၢၵ်ႇတႆးၵေႃႉႁဝ်းၶဝ် ၸွႆႈၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်ႁႅင်းပီႈၼွင်ႉတႆးႁဝ်း ၼင်ႇၵၼ်ဝႆႉၸွမ်းၼႆၶႃႈၼႃႇ။ ၵူႈၵေႃႉတီႈတိတ်းတၢမ်းဝႆႉၵေႃႈ ယိၼ်းၸူမ်းၵူႈၵေႃႉၶႃႈ။ ၵူႈၵေႃႉဢမ်ႇပႆႇလႆႈတိတ်းတၢမ်းၵေႃႈ ၸၢင်ႈတိတ်းတၢမ်းဝႆႉတူၺ်းၼႆၶႃႈၼႃႇ။ ၵေႃႈတေမီးၶလိပ်ႉ သၼုၵ်ႉသၼၢၼ်ၸိူင်ႉၼႆမႃး ဢၼ်ၼႆႉၵေႃႈ ပၼ်ၵၼ်ၵူႈဝၼ်းၼႆၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈ။